မႂ်ႇသုင်ပီႈၼွင်ႉ ၸိူဝ်းပၼ်ႁႅင်းၶွင်ၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 14 လိူၼ် ပီ 2025 မီးတၢင်းသိုဝ်ႇႁူဝ်ၶေႃႈၶၢဝ်ႇ တီႈငူပ်ႉငီႉလွင်ႈၼႃႈလိၼ် ပၼ်ႁႃဝူင်ႈၵၢင် KIO လႄႈ TNLA ၼႂ်းၸိုင်ႈတႆးပွတ်းႁွင်ႇ။ ၶႅမ်ႇႁူဝ်ပဝ်ႈ KIO ၸဝ်ႈသိုၵ်းလူင် ၵူၼ်းမေႃႇ ပိုၼ်ၽၢဝ်ႇၼိူဝ်သိုဝ်ႇၶၢဝ်ႇတူင်ႇဝူင်းၵူၼ်းဝႃႈ ၵဵဝ်ႇၵပ်းလွင်ႈၼႃႈလိၼ် သိုၵ်း KIO လႄႈ TNLA ပဵၼ်ပၼ်ႁႃၵၼ် ၼႂ်းၸိုင်ႈတႆးပွတ်းႁွင်ႇၼၼ်ႉ လႆႈတႄႇဢုပ်ႇဢူဝ်းၵၼ်ယဝ်ႉဝႃႈၼႆ။ လႆႈပိုၼ်ၽႄႈၼႃႈလိၵ်ႈ ၼိူဝ်သိုဝ်ႇၶၢဝ်ႇတူင်ႇဝူင်းၵူၼ်း မိူဝ်ႈဝၼ်းထီႉ 9 4 လိူၼ် ပီ 2025 ဢၼ်မီးၸိုဝ်ႈဝႃႈ ယွၼ်းၼႆယဝ်ႉ။ ၶႅမ်ႇႁူဝ်ပဝ်ႈ KIO ၵေႃႈ တုၵ်းယွၼ်းႁႂ်ႈပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ ဢၼ်ၵဵဝ်ႇၶွင်ႈၶဝ် ႁႂ်ႈမေႃပွင်ႇၸႂ်သေ ၸွႆႈထႅမ်ပၼ်ၼႆယဝ်ႉ။ တႃႇတေဢုပ်ႇဢူဝ်းၵၼ် ၼႂ်းၵႄႈ KIO လႄႈ TNLA ၼၼ်ႉ တေဢုပ်ႇဢူဝ်းငူပ်ႉငီႉၵၼ်မႃး ဢွၼ်တၢင်းယဝ်ႉဝႃႈၼႆ။ ၶႅၼ်းတေႃႈ ႁႂ်ႈပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ ပွင်ႇၸႂ်သေ ၸွႆႈထႅမ်ၽူႈၸၢႆးတိုဝ်းဢွၼ်ႇၼႆသေၵမ်းၶႃႈ။ ၽၢႆႇသိုဝ်ႇၶၢဝ်ႇ ၸဝ်ႈသိုၵ်းလူင် ၵူၼ်းမေႃႇ လၢတ်ႈဝႃႈ မၼ်းၵေႃႈမုင်ႈမွင်းလွင်ႈၵမ်ႉထႅမ်ဢၼ်လီ တီႈၽူႈၸိူဝ်းၶႂ်ႈပၼ်တၢင်းႁၼ်ထိုင်လႄႈ ၶႂ်ႈၼႄတၢင်းၼႆယဝ်ႉ။ တႃႇတေပိုၼ်ၽၢဝ်ႇပဵၼ်တၢင်းၵၢၼ် လွင်ႈပိုတ်ႇလုမ်းၵပ်းသၢၼ် KIO တီႈဝဵင်းၵူတ်ႉၶၢႆ ဢၼ်တပ်ႉသိုၵ်း TNLA ၶဝ် သိမ်းဢဝ်ၽွင်းပၢင်ယၢၼ်သိုၵ်း 1207 ၼၼ်ႉ ယွၼ်ႉ TNLA ၶဝ်ပၼ်ၽၢင်ႉဝႃႈ ယႃႇပေၼုင်ႈၶူဝ်းသိုၵ်းလႄႈ ၸင်ႇလႆႈပဵၼ်လွင်ႈၶဵင်ႈၶႅင်ၵၼ် ၼႂ်းၵႄႈသွင်ၸုမ်း။ သိုၵ်းၶၢင် KIO ပိုတ်ႇလုမ်းၵပ်းသၢၼ် တီႈဝဵင်းၵူတ်ႉၶၢႆ ဝၢႆးလင်ၵိုတ်းတိုၵ်းၵၼ် မိူဝ်ႈပီ 1994 သေတႃႉ ပၢႆးပၢင်တိုၵ်း တႄႇၶိုၼ်ႈမႃးၶိုၼ်း မိူဝ်ႈပီ 2011 ၼၼ်ႉ လႆႈဢိုတ်းပႅတ်ႈ။ ဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ ဝၢၼ်ႈတူင်ႈၼမ်ႉၶမ်း မိူၼ်ၼင်ႇမၢင်မွၵ်ႇ ပၼ်ႁႃၼႃႈလိၼ် ၼႂ်းၵႄႈ KIA လႄႈ TNLA ၼႆႉ ယႂ်ႇမႃးလွႆးလွႆး ထိုင်တီႈပေႃးလႆႈပေႃႉထုပ်ႉၵၼ်ၼႆယဝ်ႉ။ ၸဝ်ႈသိုၵ်းလူင် ၵူၼ်းမေႃႇ လၢတ်ႈဝႃႈ ၵဵဝ်ႇၵပ်းလွင်ႈဢၼ် KIA လႄႈ TNLA ၵူၼ်းတၢင်းတႂ်ႈၶဝ် လႆႈထုပ်ႉတွႆႇၵၼ်ၼၼ်ႉ တေလႆႈဢုပ်ႇဢူဝ်းၵၼ် ဢွၼ်တၢင်းသုတ်းယဝ်ႉ။ KIA လႄႈ TNLA တေႁူပ်ႉဢုပ်ႇၵၼ် ၵဵဝ်ႇၵပ်းပၼ်ႁႃၵၢၼ်မိူင်း ဢၼ်ဢိင်ၼိူဝ်ၼႃႈလိၼ် ၽိတ်းမေႃးၵၼ် ၼႂ်းၸိုင်ႈတႆးပွတ်းႁွင်ႇၼၼ်ႉ တိုၵ်ႉႁၢင်ႈႁႅၼ်းဝႆႉယူႇ။ ၵူတ်ႉၶၢႆ မိူဝ်ႈလိူၼ်ၸၼ်ႇဝႃႇရီႇပူၼ်ႉမႃး တီႈဝဵင်းဝၢၼ်ႈတူင်ႈ လႄႈ ဝဵင်းမိူင်းမိတ်ႈ မိူဝ်ႈလိူၼ်ၾႅပ်ႉဝႃႇရီႇ လႄႈ လိူၼ်မၢတ်ႉၶျ်ၼၼ်ႉ KIA လႄႈ TNLA ပဵၼ်ပၢင်ထုပ်ႉတွႆႇၵၼ် ယွၼ်ႉၼႃႈလိၼ်လႄႈ ႁဵတ်းႁႂ်ႈသိုၵ်းၶၢင် KIA လႆႈမၢတ်ႇၸဵပ်း 11 ၵေႃႉလႄႈ သိုၵ်း TNLA ၺွပ်းၵႂႃႇသီႇၵေႃႉ။ ဝၢႆးသေလွင်ႈၶဵင်ႇတႃႉၵၢၼ်မိူင်းၵၼ်ပဵၼ်မႃးယဝ်ႉ ၽူႈဢွၼ်ႁူဝ် KIO လႄႈ PSLF လႆႈၸႂ်ၵၼ် တႃႇတေဢုပ်ႇဢူဝ်းၵၼ် ၵႄႈလိတ်ႈပၼ်ႁႃလႄႈ ယၢမ်းလဵဝ် တိုၵ်ႉဢုပ်ႇဢူဝ်းၵၼ် ၵမ်းဢွၼ်တၢင်းသုတ်းယူႇၼႆ ၶႅမ်ႇႁူဝ်ပဝ်ႈ ၶွင်ႇသီႇလွတ်ႈလႅဝ်းၸဝ်ႈၶဝ်ၶၢင် KIC ပိုၼ်ၽၢဝ်ႇၼိူဝ်သိုဝ်ႇၶၢဝ်ႇတူင်ႇဝူင်းၵူၼ်းမၼ်း။ ၸုမ်း KIA လႄႈ TNLA ၼႆႉ ပဵၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်တိုၵ်းတေႃးၶွင်ႇသီႇသိုၵ်းမၢၼ်ႈ ၽိတ်းသမ်ႉဝႃႈ ပဵၼ်ဢူၺ်းလီၵၼ် ၸမ်ၸႂ်ၵၼ်သေတႃႉ တပ်ႉသိုၵ်းၸၼ်ႉတႂ်ႈ ပိုတ်ႇၵူတ်ႇထတ်း လွင်ႈထဵင်ထွင်ၼႃႈလိၼ်ၵၼ် ၵဵဝ်ႇၵပ်းလွင်ႈၵဵပ်းၶွၼ်ႇ ၵႆႉၵႆႉပဵၼ်မႃး။ တွၵ်ႇတိူဝ်ႇ လၢႆးၵျေႃႇၸေႃး ၽူႈပႂ်ႉတူၺ်းၵၢၼ်မိူင်းၶႄႇမိူင်းမၢၼ်ႈ လၢတ်ႈဝႃႈ ၶႃႈၵၢၼ်ဢၼ်ၸုမ်းလုၵ်ႉၽိုၼ်ႉ ဢၼ်တေႃႇသူႈၶွင်ႇသီႇသိုၵ်းမၢၼ်ႈ ဢုပ်ႇဢူဝ်းၵၼ် ပွင်ႇၸႂ်ၵၼ် ၸိူင်ႉၼင်ႇၼႆၼႆႉ ပဵၼ်လွင်ႈဢၼ်လီဢၼ်ၼိုင်ႈသေ ယုမ်ႇယမ်ဝႃႈ တေမီးလွင်ႈဢွင်ႇမၢၼ်ယူႇၼႆယဝ်ႉ။ တွၵ်ႇတိူဝ်ႇ လၢႆးၵျေႃႇၸေႃး လၢတ်ႈတီႈသိုဝ်ႇၶၢဝ်ႇ ဢေႇရႃႇဝတီႇထၢႆးဝႃႈ ၶဝ်လႆႈၸႂ် ဢၼ်ၸိူဝ်းဢမ်ႇၸႂ်ႈၶွင်ႇသီႇသိုၵ်းမၢၼ်ႈလႄႈ ၸုမ်းလုၵ်ႉၽိုၼ်ႉလၢႆလၢႆၸုမ်း ဢၼ်တိုၵ်းတေႃးၸဝ်ႈဢႃႇၼႃႇသိုၵ်းမၢၼ်ႈ ဢုပ်ႇဢူဝ်းၵၼ်သေ ပွင်ႇၸႂ်ၵၼ်ၼၼ်ႉ တႄႉတႄႉဝႃႈဝႃႈယူႇၼႆယဝ်ႉ။ မိူဝ်ႈလိူၼ်ၸၼ်ႇဝႃႇရီႇပူၼ်ႉမႃးၼၼ်ႉ ဝဵင်းၵူတ်ႉၶၢႆ ယွၼ်ႉပၼ်ႁႃၼႃႈလိၼ် ၼႂ်းၸႄႈဝဵင်းၼမ်ႉၽၵ်းၵႃႇလႄႈ သိုၵ်း KIA လႄႈ TNLA ပဵၼ်ပၢင်ထုပ်ႉတွႆႇၵၼ်သေ မိူဝ်ႈလိူၼ်ၾႅပ်ႉဝႃႇရီႇ တီႈဝဵင်းဝၢၼ်ႈတူင်ႈ သိုၵ်း KIA ယႃႉပႅတ်ႈၵဵတ်ႉလၢၼ်ႇ TNLA ႁိမ်းဝၢၼ်ႈမၢၵ်ႇ ႁဵတ်းႁႂ်ႈပဵၼ်ပၢင်ထုပ်ႉတွႆႇၵၼ်။ ဝၼ်းထီႉ 2 လိူၼ်မၢတ်ႉၶျ် တီႈဝဵင်းမိူင်းမိတ်ႈၼၼ်ႉ ၸွမ်းၼင်ႇသိုဝ်ႇၶၢဝ်ႇၼႂ်းပိုၼ်ႉတီႈဢွၵ်ႇဝႆႉဝႃႈ ၵူၼ်းသိုၵ်း KIA သီႇၵေႃႉ ယူႇၼႂ်းဝၢၼ်ႈမိူင်းလူင်သေ ၺႃးသိုၵ်း TNLA တီႉၺွပ်းၵႂႃႇ။ ၶဝ်ပၼ်ၾၢင်ႉဝႃႈ ၼႂ်းၶၢဝ်းယၢမ်းၸိူင်ႉၼင်ႇၼႆၼႆႉ ၶွင်ႇသီႇသိုၵ်းမၢၼ်ႈ ၸၢင်ႈႁဵတ်းလွင်ႈၽဵင်ႇပဵင်းတေႃႇႁဝ်းၶႃႈ။ ယွၼ်ႉၼၼ် ၶႂ်ႈပၼ်ၾၢင်ႉလွင်ႈၼႆႉ ႁဝ်းၶႃႈလူဝ်ႇလႆႈမီးလွင်ႈပွင်ႇၸႂ်ၵၼ်လႄႈ မီးလွင်ႈငူပ်ႉငီႉၵၼ် ႁဝ်းၶႃႈတေလႆႈဝႆႉၸႂ်ယႂ်ႇၸႂ်ယၢဝ်း။ သင်ဝႃႈႁဝ်းၶႃႈတႅၵ်ႇယၢႆႈၵၼ် ၶၢဝ်းတၢင်းၽူႈၼမ်းသိုၵ်းၶွင်ႇသီႇသိုၵ်းမၢၼ်ႈ တေယိုတ်ႈယၢဝ်းၵႂႃႇထႅင်ႈၼႆယဝ်ႉ။ ၶၢဝ်ႇၼႆႉပဵၼ်မႃးတီႈသိုဝ်ႇၶၢဝ်ႇ ဢေႇရႃႇဝတီႇထၢႆး။ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶႃႈတင်းသဵင်ႈ ႁႂ်ႈလႆႈမီးတူဝ်ၸႂ်သွင်ပိူင်ၵတ်းယဵၼ် သိုဝ်ႈသႃႇလွတ်ႈၽေးၵၼ်သေၵမ်း။ ယႃႇပေလိုမ်းတိတ်းတၢမ်းၶွင်ၶႃႈ သဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။